မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 3 ပီ 2025 ႁူဝ်ၶမ်ႈ 6 မူင်းၶႃႈၼေႃႈ။ မိူဝ်ႈၼႆႉ တူၵ်းလိုၼ်းဢိတ်းၶႃႈၼႃႇ။ ၶၼ်ၶမ်းၶႃႈ ပီႈၼွင်ႉ 1 ၵျၢပ်ႈၼႆႉ ပဵၼ်ၵႂႃႇ 70,500,000 ၶႃႈၼႃႇ။ ငိုၼ်းထႆး 1 ဝၢတ်ႇ 127 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ 4,405 ၶၼ်ၶႃႈ။ မိူဝ်ႈၸဝ်ႉၼႆႉၶႃႈ ဢၢၼ်ႇၶၢဝ်ႇ ဢမ်ႇတၼ်းလႆႈလၢတ်ႈပႃး ၶၼ်ငိုၼ်းၶၼ်ၶမ်းၶႃႈၼႃႇ။ ယဝ်ႉၵေႃႈ ၵႂႃႇထွမ်ႇတူၺ်းၶၢဝ်ႇၵၼ်ၶႃႈၼေႃႈ။ ဢၼ်ၼႆႉ လူႇတီႇ ရွှေပြည်မြေ News Agency တၢင်ႇဝႆႉၶႃႈၼႃႇ။ မိူင်းတႆးပွတ်းၸၢၼ်းၼႆႉၶႃႈ ၼႂ်းဝဵင်းၵၢတ်ႇလေႃႉ ၸႄႈဝဵင်းၵၢတ်ႇလေႃႉ ၼႂ်းဝၢၼ်ႈၵမ်ႈၽွင်ႈ ယွၼ်ႉပိူဝ်ႈၽွၼ်းယွၼ်ႈႁႅင်းဢိင်ႇသၼ်ႇဢေႇ ႁဵတ်းႁႂ်ႈႁိူၼ်းယေးလူႉၵွႆၵႂႃႇ 200 ပၢႆၼႆၶႃႈ။ ၼႂ်းၵႃႈ ဝၢၼ်ႈၸိူဝ်းၼၼ်ႉ ပဵၼ်ဝၢၼ်ႈသင်လၢႆလၢႆလႃႇၼႆ ၸိုဝ်ႈဝႃႈ ဝၢၼ်ႈပဵင်းၼႄးပိၼ်ႇယွႃႇ ၸေႇတီႇၵုင်းယွႃႇ တွင်ႇပႄႉယွႃႇ ရွှေမင်းပုန်းစေတီ ၼႆၶႃႈၼႃႇ။ ဝၢၼ်ႈၸိူဝ်းၼၼ်ႉ ၸွင်ႇမီးၸိုဝ်ႈတႆးႁႃႉတႄႉ ဢမ်ႇႁူႉၶႃႈၵေႃႈ ဢမ်ႇႁူႉၶႃႈၼႃႇ။ ယွၼ်ႉဝႃႈ ဢမ်ႇယၢမ်ႈၽႅဝ် ယွၼ်ႉၼၼ်ၶႃႈ ယွၼ်းဢွၵ်ႇသဵင်ၽၢႆႇမၢၼ်ႈၸွမ်း။ ပီႈၼွင်ႉဝၢၼ်ႈၸိူဝ်းလုၵ်ႈဝၢၼ်ႈၸိူဝ်းၼႆႉၼႆႉ မီးတီႈယူႇတီႈသဝ်းလႄႈ ယွၼ်းၵႂႃႇယူႇဝႆႉတီႈၵျွင်းမုၼ်ၸဝ်ႈၼႆၶႃႈၼႃႇ တီႈဝတ်ႉၵျွင်းၼႆၶႃႈ။ ယဝ်ႉၵေႃႈ ဝၢၼ်ႈဢၼ်လၢတ်ႈၵႂႃႇၸိူဝ်းၼႆႉၼႆႉ မၼ်းလူႉသုမ်းလူႉလႅဝ်ၼမ်ႁေပိူၼ်ႈၼႆၶႃႈၼႃႇ။ ဢၼ်ၵိုတ်း ဢၼ်ဢမ်ႇလႅဝ် ဢၼ်ၵိုတ်းဝႆႉၼႆႉၵူၺ်း ၵိုတ်းႁူၵ်းလင်ၵူၺ်းၼႆၶႃႈ။ လိူဝ်ၼၼ်ႉၵေႃႈ ၵွႆၵႂႃႇသဵင်ႈသဵင်ႈၼႆၶႃႈၼႃႇ။ ႁဵတ်းသင်လႄႈ ၶၢဝ်ႇမၼ်းတိုၵ်ႉၶိုၼ်ႈမႃးလႃႇၼႆ ဝၢႆးႁႂ်ႈဢိင်ႇသၼ်ႇယဝ်ႉၼႆၵေႃႈ တီႈဝၢၼ်ႈၸိူဝ်းၼႆႉ ဢမ်ႇမီးလႅင်းၽူင်း ဢမ်ႇမီးဢိၼ်ႇထႃႇၼႅတ်ႉၼႆၶႃႈဝႃႈၼႃႇ။ တိုၵ်ႉလႆႈလၢတ်ႈမႃးတီႈၶၢဝ်ႇမိူဝ်ႈၼႆႉၵူၺ်း တိုၵ်ႉၶိုၼ်ႈမႃးၵူၺ်း။ ယဝ်ႉၵေႃႈ တၢင်းၸွႆႈထႅမ်ၵေႃႈ ပႆႇမိူဝ်းထိုင်ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢမ်ႇမီးၽႂ်ႁူႉၼႆၶႃႈဝႃႈၼႃႇ ဢမ်ႇၸၢင်ႈသိုပ်ႇၽူင်းလၢတ်ႈတၢင်းလႂ်ၼႆၶႃႈဝႃႈ။ ၼႆၵေႃႈ ပွၵ်ႈ ဢၼ်ၼႆႉၵေႃႈ လႆႈလၢတ်ႈၼႄပီႈၼွင်ႉၶဝ် ႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈ ၼႂ်းလူႇတီႇ DVB TV News တၢင်ႇဝႆႉၶႃႈၼႃႇ။ ၵမ်ႇပေႃးၸႃးၶႃႈၼႃႇ ယေးငိုၼ်းၵမ်ႇပေႃးၸႃး ဢၼ်မီးၵိင်ႇၽႄတီႈဝဵင်းပျေႃႇၽွႄႇ လူမ်ႇလူႉလႅဝ်ၵႂႃႇတၢင်းလင်ၼႆၶႃႈၼႃႇ။ တိုၵ်းၵမ်ႇပေႃးၸႃး ယေးငိုၼ်းၵမ်ႇပေႃးၸႃး ဢၼ်ၵိင်ႇၽႄမီးဝႆႉတီႈမိူင်းပျေႃႇၽွႄႇၼၼ်ႉ လူႉလႅဝ်ၵႂႃႇတၢင်းလင်ၼႆၶႃႈ။ ၼႂ်းၼၼ်ႉပႃးၵႂႃႇ ၸဝ်ႈၼႃႈတီႈ ဢၼ်ႁဵတ်းၵၢၼ်တီႈၵမ်ႇပေႃးၸႃးၶဝ်ႁေ ၵူၼ်းတိုၵ်ႉမႃးႁဵတ်းၵၢၼ် မႃးလွႆးငိုၼ်းႁႃႉႁၢင်ႈႁႃႉၼႆႁေ ပႃးၵႂႃႇၼႆႉ မီးမွၵ်ႈ 40 ၵေႃႉၼႆၶႃႈ ၶမ်ဝႆႉယူႇၼႂ်းၼၼ်ႉၼႆႉၼႃႇ။ ပေႃးၼပ်ႉပႃးမိူဝ်ႈၼႆႉ ဝၼ်းထီႉ 31 ၼႆႉၵေႃႈ မီးၵႂႃႇ 4 ဝၼ်းယဝ်ႉၼႆၶႃႈၼႃႇ။ ဢၼ်ၼႆႉ တူဝ်ၸဝ်ႈၶွင်ယေးငိုၼ်းၵမ်ႇပေႃးၸႃး ဢူးဢွင်ႇၵူဝ်ႇဝိၼ်းၵေႃႈ တူဝ်မၼ်းမိူဝ်းတူၺ်းၵေႃႈ မိူဝ်းပၼ်ႁႅင်းၸႂ်ၼႆၶႃႈၼႃႇ။ ၵၢၼ်ၸွႆႈထႅမ်ၵေႃႈ တိုၵ်ႉသိုပ်ႇႁဵတ်းယူႇ။ ၵူၺ်းၵႃႈဝႃႈ ၵူၼ်းႁိူၼ်းၶဝ် ဢၼ်ၸိူဝ်းမႆႈၸႂ်ၼၼ်ႉၼႃႇ ပႂ်ႉတၢင်းၼွၵ်ႈႁေၵေႃႈ မႆႈၸႂ်ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မီးၵႂႃႇ 4 ဝၼ်းယဝ်ႉၼႆၶႃႈ။ ၵမ်ႈၽွင်ႈၵေႃႈ ၸွႆႈဢွၵ်ႇမႃးလႆႈယူႇ။ ဢၼ်တိုၵ်ႉၵိုတ်းၶမ်ဝႆႉတၢင်းၼႂ်းၼၼ်ႉ ဢမ်ႇယုမ်ႇၸႂ်လႄႈဝႃႈ ၸွင်ႇတိုၵ်ႉတေမီးသၢႆၸႂ်ၼႆၼၼ်ႉၼႃႇၼေႃႈ။ ၼႆႉၵေႃႈ ပဵၼ်ထႅင်ႈၶၢဝ်ႇႁူဝ်ၼိုင်ႈၶႃႈၼႃႇ။ ယဝ်ႉၵေႃႈ မိူဝ်ႈၼႆႉမီးထႅင်ႈ ၶၢဝ်ႇ RCSS SSA ၶႃႈၼႃႇ။ လူင်းပိုၼ်ႉတီႈၸွႆႈထႅမ်ၵူၼ်းမိူင်းၸိူဝ်းမၢတ်ႇၸဵပ်း ယွၼ်ႉၽႅၼ်ႇလိၼ်ဝႆၼႆၶႃႈ။ ၼႂ်းလုၵ်ႉတီႈ တႆးၾရီးတမ်ႇ တႆးလွတ်ႈလႅဝ်း ႁႂ်ႈၵေႃႈတၢင်ႇဝႆႉၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 31 လိူၼ်မၢတ်ႉၶျ် ပီ 2025 ၽူႈမီးပုၼ်ႈၽွၼ်း RCSS SSA တၢင်တူဝ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးသေ လႆႈၵႂႃႇၸွႆႈထႅမ်ၵူၼ်းမိူင်းၸိူဝ်းလႆႈႁပ်ႉတၢင်းမၢတ်ႇၸဵပ်း ယွၼ်ႉၽႅၼ်ႇလိၼ်ဝႆဢိင်ႇသၼ်ႇ ဢၼ်မီးဝႆႉယူႇတီႈႁူင်းယႃၼမ်ႉပၼ်ႇ ၸႄႈဝဵင်းယွင်ႁူၺ်ႈ 19 ၵေႃႉ၊ တီႈႁူင်းယႃလူင်ၸဝ်ႈၸၢမ်ႇထုၼ်း ဝဵင်းတူၼ်ႈတီး ၵဝ်ႈၵေႃႉ၊ ႁူမ်ႈတင်းမူတ်း 28 ၵေႃႉ လႆႈၸွႆႈထႅမ်ပၼ်ၵႂႃႇ တေႃႇၵေႃႉၼႆႉ ငိုၼ်း 200,000 ပျႃးၼႆၶႃႈ။ 28 ၵေႃႉၼႆႉ ၸွႆႈၵႂႃႇ ၼိုင်ႈၵေႃႉ 200,000 ၼႆၶႃႈၼႃႇ။ လိူဝ်သေၼၼ်ႉ လႆႈၵႂႃႇၸွႆႈထႅမ် ၵႃႈၵိၼ်ယႅမ်ႉ ၵူၼ်းၸိူဝ်းလႆႈထူပ်းလွင်ႈလူႉသုမ်းႁိူၼ်းယေး ၸိူဝ်းမႃးပိုင်ႈယူႇသဝ်းဝႆႉတီႈဝတ်ႉၼွင်ၵၢၼ်ႇ ဝတ်ႉၼွင်ၵၢၼ်ႇ ၸႄႈဝဵင်းယွင်ႁူၺ်ႈ 500,000 လႄႈ မႃးပိုင်ႈဢိင်ယူႇသဝ်းဝႆႉတီႈဝတ်ႉတႆးၼၢၼ်ႇ ၸႄႈဝဵင်းယွင်ႁူၺ်ႈ 300,000 ၼႆၶႃႈ။ ဢၼ်ၼႆႉပဵၼ်ၵၢၼ်ၸွႆႈထႅမ်ၶိုၵ်ႉၶၵ်ႉၶႃႈၼႃႇ။ ပႆႇလႆႈမီးလွင်ႈႁၢင်ႈႁႅၼ်းၼၼ်ႉတႄႉတႄႉဝႃႈဝႃႈ မိူဝ်ႈလဵဝ်တႄႉၵေႃႈ တိုၵ်ႉၵပ်းသိုပ်ႇဝႆႉ ၸဝ်ႈတႃႇၼၶဝ် ၸိူဝ်းၶႂ်ႈႁူမ်ႈလူင်ႁူမ်ႈတၢၼ်း ယဝ်ႉၵေႃႈ ၸင်ႇၵွႆႈၵႂႃႇၸွႆႈထႅမ်ထႅမ်ၵမ်းၼိုင်ႈၼႆၶႃႈၼႃႇ။ ၶႃႈၵေႃႈ မိူၼ်ႁၢင်ႈဢီႈသင်လမ်ႇႁူၶႃႈၼေႃႈ ဢၢၼ်ႇၶၢဝ်ႇမိူဝ်ႈၼႆႉ မၼ်းတူၵ်းလိုၼ်းၼႆႉ ယဝ်ႉၵေႃႈ ၶၢဝ်ႇႁူဝ်မၼ်းၼမ်ၼႃႇၶႃႈၼႃႇ ယွၼ်ႉၼၼ်ၶႃႈ တေၵႂႃႇဝႆးဢိတ်းၶႃႈၼႃႇ။ ယေးငိုၼ်းၵမ်ႇပေႃးၸႃးၼႆႉၶႃႈၼႃႇ တေၵမ်ႉထႅမ်ပၼ် ပီႈၼွင်ႉၵူၼ်းမိူင်း ၸိူဝ်းထူပ်းၽေးၽႅၼ်ႇလိၼ်ဝႆၼႆႉ တႃႇသၢင်ႈငိုၼ်း 15 ပီႇလီႇယၼ်ႇ ၼႆၶႃႈၼႃႇ။ တေလႆႈဝႃႈ လၢၼ်ႉလွၼ်ႉၼေႃႈ ပေႃးဝႃႈၵႂၢမ်းတႆးၼႆႉၼႃႇ ပီႇလီႇယၼ်ႇ ဢၢပ်ႈတေပဵၼ် 15,000 သႅၼ်ၶႃႈၼႃႇ 15,000 လၢၼ်ႉသႅၼ်ၼၼ်ႉၼႃႇၼႃႇ ပေႃးဝႃႈပီႇလီႇယၼ်ႇၼႆႉ။ တႄႇဝႃႈ ပေႃးၵႂၢမ်းတႆးႁဝ်းတႄႉတႄႉတႄႉ ပေႃးဝႃႈပီႇလီႇယၼ်ႇ ႁဝ်းတေႁွင်ႉဝႃႈ လၢၼ်ႉလွၼ်ႉ၊ ပေႃးဝႃႈမီႇလီႇယၼ်ႇၼႃႇ ႁဝ်းတေႁွင်ႉဝႃႈ လၢၼ်ႉလိၼ်ႉၶႃႈၼႃႇ။ ပေႃးၼၼ် ၶႃႈယွၼ်းၸႂ်ႉၶေႃႈၵႂၢမ်းဝႃႈ ပဵၼ်လၢၼ်ႉလွၼ်ႉၼႃႇ။ တေၸွႆႈထႅမ် 15 လၢၼ်ႉလွၼ်ႉၼႆၶႃႈၼႃႇ။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈ။ လူင်ပွင်ၸိုင်ႈမိူင်းၶႄႇၶႃႈ ၸွႆႈထႅမ်မႃးပၼ် ၽူႈထူပ်းၽေးၼႂ်းမိူင်းမၢၼ်ႈၼႆၶႃႈၼႃႇ။ တႃႇႁူမ်ႈပဵၼ်ငိုၼ်း သၢင်ႈငိုၼ်းတင်းမူတ်းၼႆႉ ငိုၼ်းၶႄႇ 100 လၢၼ်ႉယွမ်ႇၼႆၶႃႈၼႃႇ။ ၼႂ်းၸိူဝ်းၼၼ်ႉ ပႃးသုမ်ႉ တေလႆႈဝႃႈ ၸိုဝ်ႈဝႃႈ ၵႂၢမ်းတႆးႁဝ်းၼႆႉ ယွတ်ႈၽိၼ်ႇတႄးၼႆႉ သုမ်ႉဢၼ်ပိူၼ်ႈၵၢင်ႁႂ်ႈၼွၼ်းလႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ မီးထႅင်ႈ ၽႃႈႁူမ်ႇ 8,000 ၽိုၼ်ၼႆၶႃႈ။ ဢၼ်မိူဝ်ႈၵႆႈသုမ်ႉမၼ်းၶႃႈဝႃႈ မိူဝ်ႈၵႆႈၼႆႉသမ်ႉ 1,200 ဢၼ်ၼႆၶႃႈၼႃႇ။ ၽႃႈႁူမ်ႇ 8,000 ၽိုၼ် ယဝ်ႉၵေႃႈ ဢယေးပေႃႇၵႄႇသႄႇယေးဢိတ်ႉၼႆႉ 40,000 ပၢႆၼႆၶႃႈ။ ထူင်ပွင်းမၼ်း ဢယေးပေႃႇၵႄႇသႄႇယေးဢိတ်ႉၼႆႉ တေလႆႈဝႃႈ ဢႅင်ႇ ၼႂ်းထူင် ပေႃးပဵၼ်ၵႂၢမ်းထႆးတႄႉဝႃႈ ထူင်ယၢင်းၶျိပ်ႉၼႆၼၼ်ႉၼႃႇ ၼႂ်းၼၼ်ႉမၼ်းတေပႃး ပေႃးဝႃႈမိူဝ်ႈၽွင်းႁဝ်းထူပ်းၽေးၼၼ်ႉ မၼ်းတေပႃးမႃး ၾႆး ထၢတ်ႈ ယႃႈယႃ ၶွင်ၵိၼ်တၢင်းယမ်ႉ တႃႇတေဢဝ်တူဝ်လွတ်ႈ မိူဝ်ႈၽွင်းပိူင်ပဵၼ်ၶိုၵ်ႉၶၵ်ႉ ဢၼ်ႁဝ်းလႆႈႁူပ်ႉၼၼ်ႉ ၼႂ်းထူင်ၼၼ်ႉ တေမီးၸေးၸေး တႃႇဢဝ်တူဝ်လွတ်ႈလႆႈ ၶၢဝ်းတၢင်း မွၵ်ႈလၢႆဝၼ်းလၢႆဝၼ်းၼႆႉ မီးၸိူင်ႉၼၼ်ၶႃႈၼႃႇ။ ထူင်မဵဝ်းၼၼ်ႉၶႃႈ တႃႇ 40,000 ပၢႆၼႆၶႃႈၼႃႇ မိူင်းၶႄႇၸွႆႈထႅမ်မႃး။ တႃႇၶွင်ၸိူဝ်းၼႆႉ သၢင်ႈငိုၼ်းမီးၵႂႃႇမွၵ်ႈ ပၢၵ်ႇလၢၼ်ႉ ၼႆၶႃႈၼႃႇ ပၢၵ်ႇလၢၼ်ႉယွမ်ႇၼႃႇ တၢင်းငိုၼ်းၶႄႇ။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈ ၵွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇမႃးဝႃႈ မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 3 ပီ 2025 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ၶၢဝ်းတၢင်း 7 ဝၼ်းၼႆႉ ႁႂ်ႈမၵ်းမၼ်ႈဝႃႈ ပဵၼ်ဝၼ်းတမ်ႇၼွႆႉမွင်ၸႂ် ၶွင်မိူင်းမၢၼ်ႈၼႆၶႃႈၼႃႇ။ The Day of National Mourning ၼႆၶႃႈၼႃႇ။ The Day of National Mourning ဝၼ်းတမ်ႇၼွႆႉမွင်ၸႂ် ႁေၵေႃႈ ပေႃးဝႃႈဢဝ်တၢင်ႇၸွမ်ၽိဝ်ၼႆႉ တၢင်ႇၸွမ်ၽိဝ်ၶိုၼ်ႈၼႆႉ ႁႂ်ႈတၢင်ႇၼိုင်ႈၶိုင်ႈဝႆႉၼႆဝႃႈ ႁႂ်ႈၼႄဝႃႈ ၸုမ်းမိူင်းမၢၼ်ႈႁဝ်းတင်းမိူင်း မိူင်းႁူမ်ႈတုမ်မိူင်းမၢၼ်ႈတင်းမိူင်းၼႆႉ တမ်ႇၼွႆႉမွင်ၸႂ်ၵၼ်တင်းမိူင်းၼႆၼၼ်ႉၶႃႈၼႃႇ။ ၶၢဝ်းတၢင်း 7 ဝၼ်းၼႆၶႃႈ။ ၼႆႉၵေႃႈ ယူႇၽၢႆႇ ၵွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇမႃး ဢွၵ်ႇလိၵ်ႈမႃးမိူဝ်ႈၼႆႉၶႃႈၼႃႇ။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈ။ ဢူဝ်ႈ ပေႃးတေမီး 8 ၼႃးထီးဢႃႉၶႃႈၼေႃႈ ၵမ်းၵူၺ်း။ ယဝ်ႉၵေႃႈ တီႈမိူင်းထႆးၶႃႈၼႃႇ ၸဝ်ႈၼႃႈတီႈၽၢႆႇမိူင်းထႆး ဢုပ်ႇဢူဝ်း ယွၼ်းတၢင်းၸွႆႈထႅမ်ၵႂႃႇတီႈမိူင်းဢိတ်ႇသရေးၼႆၶႃႈၼႃႇ။ ႁေၵေႃႈ မိူင်းဢိတ်ႇသရေး ၸွႆႈထႅမ်မႃးၵူၼ်း တႃႇတေမႃးၸွႆႈထႅမ်တီႈဢၼ် လုမ်းၸိူဝ်ႉၸၢတ်ႈ တေလႆႈဝႃႈဢီႈသင် ဝၼ်းၼၼ်ႉၶႃႈ ဢၢၼ်ႇယူႇၶႃႈ ပေႃးလိုမ်းၶိုၼ်းဢႃႉ တႃႇတေၵူတ်ႇထတ်းငိုၼ်း ၸိူဝ်ႉၸၢတ်ႈၸိုင်ႈထႆးၼၼ်ႉၼႃႇ လုမ်း 30 ၸၼ်ႉ ဢၼ်ၵူၼ်ႇလူင်းၵႂႃႇၼၼ်ႉၶႃႈၼႃႇ ဢၼ် တႃႇတေမႃးၸွႆႈထႅမ်ၵူၼ်းၸိူဝ်းဢၼ်ၶမ်ယူႇၼႂ်းၸိူဝ်းၼၼ်ႉၼႆၶႃႈၼႃႇ။ ယွၼ်းတၢင်းၸွႆႈထႅမ်ၵႂႃႇတီႈမိူင်းဢိတ်ႇသရေး သူင်ႇမႃးၽူႈလူင်ႉလႅၼ်ႇလၢႆလၢႆၼႆၶႃႈ ပႃးမႃးၶိူင်ႈမိုဝ်းဢၼ်ၶိုတ်းၵၢပ်ႈ တႃႇတေမႃးၸွႆႈထႅမ်ၵူၼ်းၼႆၶႃႈၼႃႇ။ တီႈၼၼ်ႈၼႆႉၼႆႉ ဢၼ်လူႉႁၢႆၼႆႉ မီးယူႇ 76 ၵေႃႉၼႆၶႃႈၼႃႇ။ ဢၼ်တၢႆၵႂႃႇ လူႉတၢႆဢႃႉ မီးၵႂႃႇ 11 ၵေႃႉ။ ဢၼ်တိုၵ်ႉၶမ်ယူႇဝႆႉတၢင်းၼႂ်းၼၼ်ႉတႄႉၵေႃႈ ဢမ်ႇပႆႇၸၢင်ႈလၢတ်ႈၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ၶၢဝ်းယၢမ်းၶၢဝ်ႇၵေႃႈ ပေႃးတေတဵမ်ထႅင်ႈဢႃႉ။ ပေႃးၸိူင်ႉၼၼ်ၵေႃႈ ၶၢဝ်ႇၶိုတ်းတၼ်းႁဝ်းၶႃႈ ႁူဝ်ႁုပ်ႈမၼ်းတႄႉၵေႃႈၶႃႈ တေယွၼ်းလၢတ်ႈမွၵ်ႈၼႆႉဝႆႉၵွၼ်ႇၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းလိုဝ်ႈၵွၼ်ႇၶႃႈၼႃႇ။ ယွၼ်းႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လွတ်ႈၽေးၶႃႈၼႃႇ။ မီးတၢင်းသိုဝ်ႉၵၼ်သေၵမ်းၶႃႈ။ ၶျၢမ်းတူဝ် ၵူတ်းလၢႆႉ ၵူတ်းတၢမ်း ၵူတ်းတိတ်းတၢမ်း ၵူတ်းသျႄးပၼ်ဢိတ်းၼိုင်ႈၶႃႈၼႃႇ။ ယိၼ်းလီၵူႈၵေႃႉၶႃႈ။ မႂ်ႇသုင်ၶႃႈ။